SSPP/SSA ၸတ်းႁဵတ်းပၢင်ပွႆးမိုတ်ႈၵိုဝ်းၸမ်ၸႂ် လဵၼ်ႈႁႅင်းပိၼ်ႈမၢင်ႇၼင် လွမ်ႉမၢႆတွင်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီ။ မိူဝ်ႈလိူၼ်ၾႅပ်ႇဝႃႇရီႇ 5 ဝၼ်း ၶၢဝ်းယၢမ်းဝၢႆးဝၼ်း 1 မူင်းၼၼ်ႉ ႁွင်ႈၵၢၼ်ၸုမ်းၵူၼ်းၼုမ်ႇငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢွၼ်ႁူဝ်ၸတ်းႁဵတ်းပၢင်ပွႆးမိုတ်ႈၵိုဝ်းၸမ်ၸႂ် ပိၼ်ႈမၢင်ႇၼင်လွမ်ႉ ပိူဝ်ႈတႃႇပဵၼ်မၢႆတွင်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီၼႆသေ ၼႂ်းၼၼ်ႉမီးၽူႈယႂ်ႇၵူၼ်းလူင် ၵေႃႇမတီႇငဝ်ႈငုၼ်း ၵူႈတပ်ႉၵူႈႁွင်ႈၵၢၼ် ၸုမ်းၵူၼ်းၼုမ်ႇပိၼ်ႈမၢင်ႇၼင် ၸုမ်းတွႆႇၵွင်ပိင်ႇၶယႃႇ လႄႈ ပေႃႈမႄႈၵူၼ်းမိူင်း တီႈၸမ်ႁူမ်ႈသဵင်ႈ ၽူႈၶိုၼ်ႈႁွတ်ႈမီး 574 ၵေႃႉၼႆၶႃႈဢေႃႈ။ တီႈပၢင်ၵႅဝ်ႈၼၼ်ႉ ၽူႈၵွၼ်းႁူင်းႁဵၼ်း ၽူႈမီးၸၼ်ႉၸဝ်ႈသိုၵ်း ၽူၼ်ၸဵင် မေႃလၢတ်ႈၶေႃႈၵႂၢမ်းပိုတ်ႇပၢင်ၵႅဝ်ႈ တိုၵ်းသူၼ်းႁႂ်ႈၵူၼ်းၼုမ်ႇၼႂ်းမိူင်းၼွၵ်ႈမိူင်း မေႃၶႂၢတ်ႇလိူတ်ႈၽွမ်ႉႁူမ်ႈၵၼ် လုၵ်ႉဢဝ်တီႈလွင်ႈမိုတ်ႈၵိုဝ်းၸမ်ၸႂ်ၵၼ် ႁႂ်ႈယုၵ်ႉၶိုၼ်ႈပဵၼ်မႃး လွင်ႈၽွမ်ႉႁူမ်ႈဢၼ်မၼ်ႈၵိုမ်းလႄႈ ယုၵ်ႉယွင်ႈဢဝ်ၵုင်ႇဢဝ်မုၼ်ပႃး လွင်ႈဢၼ်ၸုမ်းၵူၼ်းၼုမ်ႇငဝ်ႈငုၼ်း လႆႈၶတ်းၸႂ်မႃး မိူၼ်ၼင်ႇ သၢႆးၼိုင်ႈမဵတ်ႉႁိၼ်ၼိုင်ႈၵွၼ်ႈသေ ၶဝ်ႈပႃးတွၼ်ႈၵၢၼ်ၸွႆႈထႅမ် ၵမ်ႉယွင်ႈၼိူဝ်ၵၢၼ်ၸိူဝ်ႉၸၢတ်ႈမႃး တေႃႇထိုင်ဝၼ်းမိူဝ်ႈၼႆႉၼၼ်ႉၼႆၶႃႈဢေႃႈ။ ၸုမ်းၵူၼ်းၼုမ်ႇဢၼ်တေၶဝ်ႈၶႄႉၶဵင်ႇလဵၼ်ႈႁႅင်းပိၼ်ႈမၢင်ႇၼင်ၼႆႉ ႁူမ်ႈသဵင်ႈမီးယူႇ 24 ၸုမ်းၼႆၶႃႈဢေႃႈ။ ၸၼ်ႉလဵၼ်ႈႁႅင်းၸမ်ၸႂ်ၵၼ် ၼႂ်းၵႄႈၵူၼ်းၼုမ်ႇၼၼ်ႉ ယူႇတီႈၸုမ်းၵူၼ်းၼုမ်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႆႈၶတ်းၸႂ်ႁဵတ်းသၢင်ႈမႃး တႄႇဢဝ်ၸၼ်ႉၼႂ်းဢိူင်ႇဝၢၼ်ႈႁႆး ၶိုၼ်ႈမႃးထိုင်ၸၼ်ႉၵူၼ်းၼုမ်ႇၼႂ်းတူင်ႇဝဵင်း ၸိူဝ်းဢၼ်ၼႃႈတီႈတိတ်းၸပ်းငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးသေ ယူႇတီႈၸုမ်းလဵၼ်ႈႁႅင်းပိၼ်ႈမၢင်ႇၼင်ဝၢၼ်ႈႁႆး FC ၵေႃႈ လႆႈၵႂႃႇလဵၼ်ႈၸွမ်းၸုမ်းၵူၼ်းၼုမ်ႇၼႂ်းမိူင်းၶႄႇယူႇၼၼ်ႉလႄႈသင် လႆႈသူင်ႇၵူၼ်းၼုမ်ႇၶဝ်ႈလဵၼ်ႈႁႅင်းတူင်ႉၼိုင်ၼႂ်း Shan United FC လႄႈသင် သူင်ႇသႅၼ်းႁုၼ်ႈမႂ်ႇ ၵႂႃႇၶဝ်ႈလဵၼ်ႈၼႂ်းၸုမ်းၶိုၵ်ႉတွၼ်းမိူင်းႁူမ်ႈတုမ်လႄႈ ၵႂႃႇလဵၼ်ႈထိုင်မိူင်းၸပၢၼ်ႇ ၸဵမ်ၸိူဝ်းၼႆႉၼႆယူႇၶႃႈဢေႃႈ။ ၼၢင်းယိင်းၵေႃႉၼိုင်ႈ ထုၵ်ႇၺႃးၵေႃႉပဵၼ်ၼွင်ႉၸၢႆး ၶႃႈႁႅမ်တၢႆ ၼႂ်းၸႄႈဝဵင်းမၢႆ 26 သီႇပေႃႉ။ မိူဝ်ႈလိူၼ်ၸၼ်ႇဝႃႇရီႇ 31 ဝၼ်း တူၵ်းမႅၼ်ႈဝၼ်းၽိတ်ႉ လိူၼ် 3 မူၼ်း ယၢမ်းၵၢင်ၼႂ် 8 မူင်းၼၼ်ႉ ၽူႈၸၢႆးသႅၼ်း ဢႃႇယု 35 ပီ ၵူၼ်းမီးတၢင်းပဵၼ်ပၢႆးၸႂ်ၵေႃႉၼိုင်ႈ ၸၼ်ဢဝ်ၽႃႉဝႅင်းၸွမ်းၽႃႁိူၼ်း ၽၼ်းသႂ်ႇၵေႃႉပဵၼ်ပီႈလူဝ်းမၼ်းၸၢႆး ၸိုဝ်ႈႁွင်ႉၼၢင်းၸိင်ႇ သႅၼ်း ဢႃႇယု 32 ပီၼၼ်ႉသေ ၽၼ်းတိူဝ်ႉၺႃး ပွင်ႈမိုဝ်းၽၢႆႇၶႂႃသွင်ႁွႆး ႁူဝ်ၶႅၼ်ၽၢႆႇသၢႆႉၼိုင်ႈႁွႆး တီႈၶေႃးၼိုင်ႈႁွႆးသေ လႆႈလူႉတၢႆထင်တီႈ ၼိူဝ်ႁိူၼ်းမၼ်းၼၢင်း တီႈဝၢၼ်ႈၼွင်ဝၼ်း ဢိူင်ႇၼွင်ဝၼ်း ၸႄႈဝဵင်းမၢႆ 26 သီႇပေႃႉ ၸိုင်ႈတႆးပွတ်းႁွင်ႇၼႆၶႃႈဢေႃႈ။ ၽူႈၸၢႆးၵေႃႉဢၼ်မီးတၢင်းၽိတ်း ၶႃႈႁႅမ်ၵူၼ်းတၢႆၼၼ်ႉ ယူႇတီႈၽူႈမီးပုၼ်ႈၽွၼ်း ဝၢၼ်ႈၸုမ်းဢိူင်ႇလႄႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လႆႈႁူမ်ႈၵၼ်တီႉၺွပ်းၵုမ်းထိင်းဝႆႉသေ တေၵူတ်ႇထတ်းပၼ်တူၼ်ႈတၢမ်ၵႂႃႇ ၸွမ်းၼင်ႇမူႇပိူင် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး မီးဝႆႉၼၼ်ႉၼႆၶႃႈဢေႃႈ။ ၸုမ်းၽၢႆႇပၢႆးယူႇလီ SSPP/SSA လူင်းႁူပ်ႉထူပ်းတူၺ်းထိုင်ပၼ်ပၢႆးယူႇလီ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ။ မိူဝ်ႈလိူၼ်ၸၼ်ႇဝႃႇရီႇ 28 ဝၼ်းၼၼ်ႉ ၸုမ်းၽၢႆႇပၢႆးယူႇလီ SSPP/SSA တီႈႁူင်းယႃလူင်ငဝ်ႈငုၼ်း ႁႅင်းမေႃယႃၸဵတ်းၵေႃႉ လႆႈႁပ်ႉသမ်းပၼ်ယႃႁဵတ်းၵၢင်တၢင်းပဵၼ် ၵႅၼ်ႇသႃႇ ႁူင်းလုၵ်ႈဢွၼ်ႇ ဢွင်ႈတီႈႁူင်းႁဵၼ်းၼေႃႇတႅၼ်းၶိူဝ်းသေ လႆႈႁပ်ႉသမ်းပၼ်တႃႇ 35 ၵေႃႉၼႆယူႇၶႃႈ။ လိူဝ်သေၼၼ်ႉ မိူဝ်ႈလိူၼ်ၸၼ်ႇဝႃႇရီႇ 27 ဝၼ်းၼၼ်ႉ ၸုမ်းၽၢႆႇပၢႆးယူႇလီ တီႈႁူင်းယႃဝၢၼ်ႈၼွင်တဝ်း ဢိူင်ႇၼွင်တဝ်း ၸႄႈဝဵင်းမိူင်းၼွင်ၵေႃႈ လႆႈလူင်းပိုၼ်ႉတီႈသေ ႁူပ်ႉထူပ်းပေႃႈမႄႈၵူၼ်းမိူင်း တီႈဝၢၼ်ႈၼွင်တဝ်း ဢိူင်ႇဝၢၼ်ႈ ၸႄႈဝဵင်းမၢႆ 42 မိူင်းၼွင်သေ လႆႈပၼ်ပိုၼ်ႉႁူႉ ၵဵဝ်ႇလူၺ်ႈတၢင်းပဵၼ်ပွတ်ႇမႅင်း TB ၸဵမ်ၸိူဝ်းၼႆႉယူႇဢေႃႈ။ မိူဝ်ႈပူၼ်ႉမႃး လိူၼ်ၸၼ်ႇဝႃႇရီႇ 26 ဝၼ်းၼၼ်ႉၵေႃႈ တၢင်တူဝ်ၵႅမ်ၽူႈၵွၼ်းႁွင်ႈၵၢၼ်ၽၢႆႇယူႇလီငဝ်ႈငုၼ်း ဢွၼ်ႁူဝ်မေႃယႃႁူၵ်းၵေႃႉသေ လူင်းပိုၼ်ႉတီႈသမ်းပၼ်ယႃႁဵတ်းၵၢင်တၢင်းပဵၼ် ၵႅၼ်ႇသႃႇ ႁူင်းလုၵ်ႈဢွၼ်ႇ ဢွင်ႈတီႈႁူင်းႁဵၼ်းဢိူင်ႇၼႃးၶႃႇ ၸႄႈဝဵင်းမၢႆ 7 မိူင်းသူႈၼႆယူႇၶႃႈ။ လိူဝ်သေဢၼ်လႆႈလူင်းပိုၼ်ႉတီႈသေ တူၺ်းထိုင်ပၼ်မိူၼ်ၼင်ႇ တီႈႁူင်းယႃလူင်ငဝ်ႈငုၼ်း တီႈႁူင်းယႃႁူင်းႁဵၼ်းၼေႃႇတႅၼ်းၶိူဝ်း တီႈႁူင်းယႃဢၼ်မီးၼႂ်းၸႄႈဝဵင်းမိူင်းသူႈ ၵေးသီး မိူင်းၼွင် ၸဵမ်ၸိူဝ်းၼႆႉၵေႃႈ လႆႈႁပ်ႉယူတ်းယႃပၼ်ပေႃႈမႄႈၵူၼ်းမိူင်း ဢိၵ်ႇၵူၼ်းသိုၵ်း ႁူမ်ႈသဵင်ႈမီး 454 ၵေႃႉၼႆယူႇၶႃႈ။ ၼင်ႇႁိုဝ်ပေႃးတေပဵၼ်ၵၢၼ်ၵမ်ႉၸွႆႈပေႃႈမႄႈၵူၼ်းမိူင်းဢၼ်ၼိုင်ႈၼၼ်ႉ ဢိင်ၼိူဝ်လွင်ႈၼိမ်သဝ်းၼႂ်းၼႃႈတီႈဢုပ်ႉပိူင်ႇၼႃႈတီႈပၼ်သေ မိူၼ်ၼင်ႇၵၢၼ်ႁႆႈၼႃးသူၼ် လွင်ႈႁူမ်ႇလူမ်ႈ လွင်ႈပၢႆးပိင်ႇၺႃႇပၢႆးယူႇလီ လွင်ႈႁုၼ်ႈမုၼ်းၶိုၼ်ႈယႂ်ႇပေႃႈမႄႈၵူၼ်းမိူင်း ပေႃးတေတိူဝ်းတွၼ်းၶႅမ်ႉလႅပ်ႈမႃးၼၼ်ႉၵေႃႈ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တိုၵ်ႉသိုပ်ႇၶိုင်ပွင်ၵႂႃႇၸွမ်းငဝ်းလၢႆးၵၢၼ်သိုၵ်းၵၢၼ်မိူင်းဢၼ်ပဵၼ်ဝႆႉၼၼ်ႉၼႆယူႇၶႃႈဢေႃႈ။ ၶၢဝ်ႇငၢဝ်းႁဝ်းပွင်ႁဝ်းၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မီးၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၽူႈႁပ်ႉထွမ်ႇၶၢဝ်ႇႁဝ်းၶႃႈတင်းသဵင်ႈလႄႈ ပႂ်ႉသိုပ်ႇပၼ်ႁႅင်းလၢႆးၵၢၼ်ႁဝ်းၶႃႈၵႂႃႇဝူင်ႈၼႃႈၵႂႃႇသေၵမ်း။ မႂ်ႇသုင်ၶႃႈ။